တူၺ်းၵျူဝ်ႇတမ်ႈတီႈတူၼ်ႈဝၢၼ်ႈ တူၼ်ႈမႆႉ တူၼ်ႈတွၵ်ႇ တူၼ်ႈမွၵ်ႇ တူၼ်ႈဝၼ်း ၵူႈမဵဝ်းၼႃႇ။ ထွမ်ႇတၢင်းၼႆႉၶႃႈ။ ၵူၼ်းတီႈႁဵတ်းၼႃႈၵၢၼ် ၵႃႉၵႃႉၶၢႆၶၢႆ ႁိုဝ် ၼႃႈၵၢၼ်ပၢႆးမၢၵ်ႈမီး ၾၢႆႇၵပ်းသိုပ်ႇၽူႈၵူၼ်းတင်းၼမ်ၼႃႇ။ တႃႇၵၢၼ်ၵႃႉၶၢႆၵူႈမဵဝ်းမဵဝ်း ၵူၼ်းမိူဝ်ႈၵွၼ်ႇၼႆႉ တီႈလမ်ႇလွင်ႈ ၼႂ်းၵၢပ်ႈပၢၼ်မိူဝ်ႈၵွၼ်ႇၼႆႉလႄႈ ႁဝ်းဝႃႈ ၵျိူၵ်ႈၽုၵ်ႇတူၼ်ႈဝၢၼ်ႈတူၼ်ႈမွၵ်ႇ ၵူႈမဵဝ်းမဵဝ်းၼႃႇ။ ယဝ်ႉၵေႃႈ ႁႂ်ႈႁဝ်းၼႆႉ လွမ်တူၺ်း ၸူဝ်ႈၸတႃႇၶွင်တူဝ်ၸဝ်ႈၵဝ်ႇၼႃႇ တၢမ်တီႈၵၢၼ်ၶိုၼ်ႈယႂ်ႇမႂ်ႇသုင်ၶွင်တူၼ်ႈဝၢၼ်ႈ တူၼ်ႈမွၵ်ႇ တူၼ်ႈမႆႉ တီႈႁဝ်းၽုၵ်ႇသွမ်ႈၼၼ်ႉ ဝႃႈၸွင်ႇတူၼ်ႈမၼ်းၼႆႉ ၶိုၼ်ႈယႂ်ႇမႂ်ႇသုင်ယူႇႁႃႉ ၸၢတ်ႈပၢၼ်တိုၵ်ႉႁိူဝ်ႈႁိူင်းပိူင်းသႂ်ယူႇႁႃႉၼႆ လႄႈ ယိင်ႈတူၼ်ႈဝၢၼ်ႈၼၼ်ႉ တူၼ်ႈမွၵ်ႇၼၼ်ႉ တူၼ်ႈမႆႉၼၼ်ႉၼႃႇ တူၼ်ႈၽၵ်းတူၼ်ႈယိူဝ်ႈၼၼ်ႉၼႃႇ ပေႃးဝႃႈဢွၵ်ႇမွၵ်ႇဢွၵ်ႇမၢၵ်ႇ ၵေႃႈတေယိင်ႈႁဵတ်းႁႂ်ႈၸူဝ်ႈၸတႃႇၶွင်ႁဝ်းၼႆႉ ပုင်ႈသုင်ၼမ်ယိင်ႈၶိုၼ်ႈ ႁႂ်ႈလႆႈႁိပ်ႈၼႅတ်ႈၸီးတဵၼ်းႁွမ် ၵူၼ်းမိူဝ်ႈၵွၼ်ႇၼႃႇ ႁႂ်ႈလႆႈႁိပ်ႈၼႅတ်ႈၼႃႇ ၸီးတဵၼ်းႁွမ် ယွၼ်းသူး ႁႂ်ႈၸူဝ်ႈၸတႃႇၶွင်ႁဝ်းၼႆႉ ၸၢတ်ႈပၢၼ်ၶွင်ႁဝ်းၼႆႉ ႁႂ်ႈလီဝႆႉၸိူင်ႉၼႆ မၼ်ႈၵိုမ်းၸိူင်ႉၼၼ်ၼႆဝႃႈၼေႃႈ။ ဢၼ်ၼႆႉ ၵူၼ်းမိူဝ်ႈၵွၼ်ႇႁဵတ်းၸိူင်ႉၼႆ။ ၵူၺ်းပေႃးတူၼ်ႈဝၢၼ်ႈတီႈၽုၵ်ႇဝႆႉယူႇၼႃႇ ဢၼ်ႁဝ်းၽုၵ်ႇဝႆႉ တူၼ်ႈမွၵ်ႇ တူၼ်ႈဝၼ်းတင်းသဵင်ႈ တူၼ်ႈမၢၵ်ႇၵေႃႈယဝ်ႉ ပေႃးၽုၵ်ႇဝႆႉယူႇ ယူႇယူႇမၼ်းၵေႃႈႁၵ်းႁေ ငေႃးႁေၼေႃႈ ဢမ်ႇၼၼ်ၵေႃႈ ႁႅင်ႈႁေ ႁဵဝ်ႇႁေလူင်း ႁႅင်ႈႁဵဝ်ႇလူင်းၵူႈဝၼ်းၼႃႇ ၸမ်တေတၢႆၼၼ်ႉၼႃႇ။ ဢမ်ႇၼၼ်ၵေႃႈ ၽုၵ်ႇသွမ်ႈမႃးႁိုင်ယဝ်ႉၼႃႇ ဢမ်ႇဢွၵ်ႇမွၵ်ႇဢွၵ်ႇမၢၵ်ႇသေပွၵ်ႈၸွမ်းၼၼ်ႉ ပိူၼ်ႈႁႂ်ႈယုမ်ႇယမ်ဝႃႈၼႆ ၸူဝ်ႈႁဝ်းတိုၵ်ႉဢူၼ်ႈလူင်းၼႆဝႃႈ ၵၢၼ်ၵႃႉၵၢၼ်ၶၢႆၵေႃႈ တိုၵ်ႉတေႁၢင်ႈႁၢႆႉလူင်းၼႆၶႃႈဝႃႈၼႃႇ။ ႁႂ်ႈႁိပ်ႈၼႅတ်ႈႁဵတ်းၵၢၼ်လီ ၵုသူဝ်ႇ လူႇတၢၼ်းတႃႇၼ ၸႃႇၵၼႆဝႃႈ ႁိုဝ်ႁႃတၢင်းၵႄႈလိတ်ႈ ပိၼ်ႇမႄးလႅၵ်ႈလၢႆႈ ၵၢၼ်ၵႃႉၶၢႆၶွင်ႁဝ်းၼၼ်ႉၼႆဝႃႈၼႃႇ။ ႁိုဝ်ၼႃႈၵၢၼ်ပၢႆးမၢၵ်ႈမီး ဢၼ်ႁဝ်းႁဵတ်းယူႇၼၼ်ႉၼႆၵေႃႈ လူဝ်ႇမီးသတိၼမ်ၼမ်ႁေၼႆဝႃႈၼႃႇ။ ၽွမ်ႉတင်းႁဝ်းလူဝ်ႇလႆႈလုမ်းလႃး ႁၵ်ႉသႃယူတ်းယႃ တူၼ်ႈဝၢၼ်ႈ တူၼ်ႈမွၵ်ႇ တူၼ်ႈမႆႉ ဢၼ်ၼၼ်ႉ ႁႂ်ႈမၼ်းပေႃးလီၶိုၼ်ႈၼႃႇ ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင်မႃးၼႆ ၸူဝ်ႈႁဝ်းၸင်ႇၵွႆႈတေၶိုၼ်းလီၶိုၼ်ႈမႃးၼႆဝႃႈ။ ပေႃးပေႃႈသြႃႇဝႃႈတႄႉ ပေႃးႁဵတ်းၸိူင်ႉၼိုင်ႈၵေႃႈဢမ်ႇလီ သွင်ၵေႃႈဢမ်ႇလီ သပ်းပႅတ်ႈယဝ်ႉၼႃႇၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉၼႃႇႁႃႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။